မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈၼေႃႈ။ တေမႃးၼႄလၢႆးႁဵတ်း ပိုၼ်ႉၶၢမ်ႇၵူတ်ႉငွၵ်း ပႅၼ်ႇၼိူဝ်ႇပႅၵ်ႉၵရဝ်ႇၼႆၶႃႈၼေႃႈ။ ၵွပ်ႈၼၼ်လႄႈ ဢွၼ်တၢင်းဢဝ်ၸေႈမၼ်းၶဝ်ႈမႃး ပေႃးယဝ်ႉၼႆၵေႃႈ ဢဝ်လေႇယႃႇမႂ်ႇဢၼ်ၼိုင်ႈၼႆၶႃႈၼေႃႈ။ ၵွပ်ႈၼႆ ၶိုၼ်းမႃးဢဝ်ဢၼ်ပဵၼ် ၼႆၶႃႈၼေႃႈ မႅၵ်ႉၵႃႇထူးၼႆႉ မႃးၵွင်ႈဢဝ်ၼႆၶႃႈၼေႃႈ ပွၵ်ႈၼႆၶႃႈၼေႃႈ။ ၵွပ်ႈၼႆ မႃးသႂ်ႇသီမၼ်းၶႃႈၼေႃႈ။ မႃးသႂ်ႇသီၶႃႈၼေႃႈ။ သီလိူင် တဵၵ်းဢေႃး တီႇလီႇ ၼႆၶႃႈၼေႃႈ။ တွၼ်ႈတႃႇတေသႂ်ႇသီၼႆႉ ၼႆၶႃႈၼေႃႈ။ ၵွပ်ႈၼႆ ၶိုၼ်းၵူႈဢွၵ်ႇထႅင်ႈဢၼ်ၼေႃႈ။ တဵၵ်း ၶွၼ်ႇထရူဝ်ႇ J ဢမ်ႇၼၼ်ၵေႃႈ ၶွမ်ႇမႅၼ်ႉ J ၼႆၶႃႈၼေႃႈ။ ပေႃးယဝ်ႉ မၼ်းတေဢွၵ်ႇမႃးသွၼ်ႇၶႃႈၼႆႉ။ ၵွပ်ႈၼႆ ၶိုၼ်းမႃးတၢင်းတႂ်ႈၼႆႉ ၶိုၼ်းမႃးတဵၵ်း ၶွၼ်ႇထရူဝ်ႇ ၶိုၼ်းတဵၵ်းၼႂ်းလွၵ်းလေႇယႃႇၼႆၶႃႈၼေႃႈ။ ပေႃးယဝ်ႉၼႆၵေႃႈ ၶိုၼ်းမႃးလိူၵ်ႈသီၼႆၶႃႈၼေႃႈ။ တဵၵ်းဢေႃး တီႇလီႇ ၼႆၶႃႈၼေႃႈ။ ၵွပ်ႈၼႆ ၶိုၼ်းမႃးတဵၵ်း ၶွၼ်ႇထရူဝ်ႇ T ၶိုၼ်းမႃးၸၼ်မႃးမွၵ်ႈၼႆၼႆၶႃႈၼေႃႈ။ ၵွပ်ႈၼႆၶႃႈ။ ၵွပ်ႈၼႆ ပေႃးၼႆယဝ်ႉၼႆၵေႃႈ ႁဝ်းၶိုၼ်းမႃးၸႂ်ႉ ဢၼ်ပဵၼ် ၼႆၶႃႈ လႄႇသႃႇတူးၼႆႉ မႃးၵွင်ႈႁႂ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈႁဝ်းတေ ၵႅတ်ႇႁႂ်ႈမၼ်းၽၢႆႇၶႃႈၼေႃႈ။ ၵွင်ႈမွၵ်ႈၼႆၶႃႈၼေႃႈ။ ၼႆ ပေႃးယဝ်ႉၼႆၵေႃႈ ႁဝ်းတေလႆႈ တိူင်းဢဝ်မွၵ်ႈၼႆၶႃႈၼေႃႈ။ လႄႈ ဢဝ်မႃးၶိတ်ႇ ၼႆၶႃႈၼေႃႈ။ ၵွပ်ႈၼႆ ၶိုၼ်းမႃးဢဝ်လေႇယႃႇမႂ်ႇဢၼ်ၼိုင်ႈ ပေႃးယဝ်ႉၼႆ မႃးသႂ်ႇသီႁႂ်ႈပိူင်ၶႃႈၼေႃႈ။ တဵၵ်းဢေႃး တီႇလီႇ ၶႃႈ။ ႁဵတ်းၼႆၶႃႈၼေႃႈ။ ၵွပ်ႈၼႆ ၵေႃႈၶိုၼ်းမႃးတဵၵ်းတီႈၼိူဝ်လေႇယႃႇ ဢၼ်ၽၢႆႇတႂ်ႈၼႆႉ ပေႃးယဝ်ႉၼႆ ႁဝ်းၶိုၼ်းမႃးၵွင်ႈဢဝ်မွၵ်ႈၼႆႉ ႁဝ်းလႆႈၵႅတ်ႇပႅတ်ႈၼႆၶႃႈၼေႃႈ။ ၼႆၶႃႈၼေႃႈ။ ပေႃးယဝ်ႉၼႆၵေႃႈ တဵၵ်းတီႇလီႇၶႃႈ ၵႅတ်ႇပႅတ်ႈၶႃႈၼေႃႈ။ ၼႆၶႃႈၼေႃႈ။ ၼႆႉ ပႆႇပေႃးၽဵင်ႇၵၼ်။ ပေႃးၼႆ ဢၼ်ၼႆႉၼႆႉ ပေႃးဢၼ်ပဵၼ်ပႅၵ်ႉၵရဝ်ႇတၢင်းၼိူဝ်ၼႆႉ ပေႃးႁဝ်းၶႂ်ႈႁႂ်ႈၽၢႆႇၼႆၵေႃႈလႆႈၶႃႈၼႃႇ။ ႁဝ်းတေႁႂ်ႈၽၢႆႇၼႆၵေႃႈ ၼႆၶႃႈၼႃႇ။ ႁဝ်းလႆႈၵႅတ်ႇပၼ်ထႅင်ႈၵမ်းၶႃႈၼႃႇၼေႃႈ။ တဵၵ်းတီႈၼိူဝ်လေႇယႃႇၼႆႉ ပေႃးယဝ်ႉတဵၵ်းတီႈၼႆႈၼႆၶႃႈၼေႃႈ။ ပေႃးတေၶႂ်ႈၽၢႆႇၼႆၵေႃႈ ႁဝ်းတေႁႂ်ႈသုတ်းၸွမ်းၵၼ်ၵႂႃႇၼႆလႄႈ ႁဝ်းတေႁဵတ်းႁႂ်ႈသိုဝ်ႈသိုဝ်ႈၼႆၵေႃႈ ၼႆၶႃႈၼေႃႈ။ ၵွပ်ႈၼႆ သမ်ႉထႅင်ႈ လေႇယႃႇပႅၵ်ႉၵရဝ်ႇတၢင်းတႂ်ႈၼႆႉ မႃးတဵၵ်းၼႆၵေႃႈ ၶိုၼ်းမႃးၵွင်ႈဢဝ် ႁႂ်ႈလႅမ်ဢိတ်းၶႃႈၼေႃႈ။ ဢၼ်ၼႆႉၵၢင်လႅမ်ၼႆၶႃႈၼေႃႈ။ ပေႃးၼႆ ဢၼ်ၼႆႉၵေႃႈ တဵၵ်းတီႇလီႇၶႃႈ ၼႆၶႃႈၼေႃႈ။ ပေႃးယဝ်ႉမူတ်းဢၼ်ၼႆႉၵေႃႈ ၵမ်းၼႆႉ တွၼ်ႈတႃႇတေႁႂ်ႈႁၼ်ဝၢဝ်းမၼ်းၼႆႉၼႆ တဵၵ်းၶွၼ်ႇထရူဝ်ႇ ဢမ်ႇၼၼ်ၵေႃႈ တဵၵ်းၶွမ်ႇမႅၼ်ႉ။ ပေႃးယဝ်ႉၼႆၵေႃႈ ၶိုၼ်းမႃးတဵၵ်းတီႈၼႂ်းလေႇယႃႇ ၼႂ်းလွၵ်းလေႇယႃႇၼႆၶႃႈၼေႃႈ။ ပေႃးတဵၵ်းၼႆယဝ်ႉၼႆၵေႃႈ ၶိုၼ်းမႃးဢဝ်သီလမ် ယဝ်ႉၵေႃႈ ၶိုၼ်းၶဝ်ႈတီႈ ပလတ်ႉတူး ၼႆႉၼႃႇၼႃႇ။ ဢဝ်မႃးလိူၵ်ႈဢွၼ်ႇ ပဵၼ်ႁၢင်ႈဝၢဝ်းဝၢဝ်းၼႆႉ ပေႃးယဝ်ႉၼႆၵေႃႈ မႃးၶဵဝ်ႈပၼ် ဢူဝ်ႇပႃႇသီႇတီႇ ဢိတ်းၼႆႉ ဢဝ်ၶိုၼ်းမႃး ထူပၼ်ႁႂ်ႈလမ်ဢိတ်းၶႃႈၼေႃႈ။ ၼႆၶႃႈၼႃႇ။ ဢေႃႈ မၼ်းတေလမ်ဢိတ်းၶႃႈၼႃႇ တီႈၽႅတ်ႈၵၼ်ၼႃႇၶႃႈ တီႈၸပ်းၼႆႉၶႃႈၼေႃႈ။ ၼႆၶႃႈၼေႃႈ။ ပေႃးယဝ်ႉၼႆ ၵမ်းၼႆႉ တီႈဢၼ်လိူင်ၼႆႉ ပႅၵ်ႉၵရဝ်ႇတၢင်းၼိူဝ်ၼႆႉ ၶိုၼ်းမႃးတဵၵ်းၵူတ်းထူမ်ႈၼၼ်ႉၵေႃႈ ၶွမ်ႇမႅၼ်ႉၼႆႉ တဵၵ်းၼႂ်းလွၵ်းၼႆႉ ပေႃးယဝ်ႉ ၶိုၼ်းမႃးဢဝ်သီၽိူၵ်ႇ မၼ်းၶိုၼ်းမႃးၶိတ်ႇပၼ်ၸွမ်းႁိမ်းၼႆႉၶႃႈၼေႃႈ ႁႂ်ႈႁၼ်ႁၢင်ႈ မိူၼ်ၸိူင်ႉတေၵူတ်ႉတီႈၼၼ်ႉၶႃႈၼႃႇ ႁဵတ်းၼႆၶႃႈၼေႃႈ။ ၼႆၶႃႈ။ ဢေႃႈ ပေႃးယဝ်ႉ ဢူဝ်ႇၶေႇၵေႃႈလႆႈ ဢဝ်ၶိုၼ်းမႃးႁူပ်ႉဢဝ်လေႇယႃႇၼႆႉၶႃႈၼေႃႈ။ ဢေႃႈ တဵၵ်းၶွမ်ႇမႅၼ်ႉၼႆ ပေႃးယဝ်ႉၼႆၵေႃႈ သလပ်ႉဢဝ်လေႇယႃႇၼႆႉၶႃႈၼေႃႈ။ ပေႃးယဝ်ႉၼႆၵေႃႈ ၶွၼ်ႇထရူဝ်ႇ ဢီး ၶႃႈၼေႃႈ ႁႂ်ႈၶူမ်ၵၼ်ၼႆႉ။ ပေႃးၼႆယဝ်ႉၼႆၵေႃႈ ပဵၼ်ယဝ်ႉၶႃႈ ပဵၼ်ၵႂႃႇဢၼ်ၶႃႈၼႆႉ။ ၵမ်းၼႆႉ တွၼ်ႈတႃႇတေၶိုၼ်းသႂ်ႇၽၢႆႇၼႂ်းၼႆႉ ႁဝ်း မၼ်းလူဝ်ႇႁဵတ်းထႅင်ႈၶႃႈၼႃႇ။ ႁဝ်းတေၵွပ်ႉပီႇဢဝ်ၼႆၵူၺ်း တဵၵ်းၶွၼ်ႇထရူဝ်ႇ ၸေႇ ၶႃႈၼေႃႈ။ ဢဝ်ၼႆႉဢွၵ်ႇမႃးသွၼ်ၶႃႈၼႃႇ။ ၵမ်းၼႆႉ ၶိုၼ်းတဵၵ်းၶွၼ်ႇထရူဝ်ႇ ထီႇ ၶိုၼ်းတဵၵ်း ရၢႆႉၶလိၵ်ႉ ၼႂ်းၵၢင်မၼ်းၼႆႉ ယဝ်ႉၵေႃႈ မႃးတဵၵ်းဢဝ်ၽၢႆႇတႂ်ႈ မၢႆ 2 ၼႆႉၶႃႈၼေႃႈ။ မၼ်းတေပိၼ်ႇပၼ်ၶႃႈၼႃႇ။ ပေႃးၼႆ တေပိၼ်ႇၶႃႈၼႃႇ။ ၵမ်းၼႆႉ ႁဝ်းၶိုၼ်းမႃး ဢဝ်ၸပ်းၵၼ် ႁႂ်ႈမႅၼ်ႈၵၼ်လီလီၶႃႈၼေႃႈ။ ပေႃးၼႆၵေႃႈ ၶိုၼ်းမႃးဢဝ် လေႇယႃႇၼႆႉ ၶိုၼ်းၸပ်းၵၼ်ထႅင်ႈၶႃႈၼေႃႈ။ တဵၵ်းၶွၼ်ႇထရူဝ်ႇ ၶိုၼ်းသလပ်ႉဢဝ်ၶႃႈ။ ပေႃးၼႆ ၶိုၼ်းတဵၵ်းၶွၼ်ႇထရူဝ်ႇ ဢီး။ ပေႃးယဝ်ႉၼႆၵေႃႈ ၶိုၼ်းမႃးတဵၵ်းၶွၼ်ႇထရူဝ်ႇ ထီႇ ဢဝ်လဵၵ်ႉဢဝ်ယႂ်ႇၵေႃႈလႆႈၶႃႈ ၵေႃႈလႆႈ ႁဵတ်းၼႆၶႃႈၼႃႇ။ ၼႆႉဢၼ်ၼိုင်ႈၼႆၶႃႈၼေႃႈ။ ၵေႃႈၼႆ ပေႃးၶႂ်ႈလႆႈထႅင်ႈဢၼ် တႃႇဢၼ်ၵူတ်ႉမၼ်းၼႆၵေႃႈ ဢဝ်ၶိုၼ်းတဵၵ်း ၶွၼ်ႇထရူဝ်ႇ J ႁႂ်ႈၵူႈဢွၵ်ႇထႅင်ႈဢၼ်ၶႃႈၼေႃႈ။ ပေႃးယဝ်ႉ ၶိုၼ်းတဵၵ်း ၶွၼ်ႇထရူဝ်ႇ T ဢဝ်လူင်းဝၢင်းတႂ်ႈၼႆႉၼႆၶႃႈၼေႃႈ။ ၵေႃႈၼႆ ႁဝ်းၶႃႈတေႁဵတ်းဢၼ်ငွၵ်းၼႆၶႃႈၼေႃႈ။ ဢၼ်ငွၵ်းၼႆ ႁဝ်းၶႃႈၶိုၼ်းမႃးတဵၵ်းဢဝ်တၢင်းၼိူဝ်ၼႆႉ ပဵၼ်ႁၢင်ႈၵူင်ၼႆၶႃႈၼႃႇ။ ဝႆႉၼႆ ဢၼ်ၼႆႉ ၸိူဝ်းၼႆႉပဵၼ်ငွၵ်းလၢႆလၢႆၶႃႈ။ ႁဝ်းတေဢဝ်ငွၵ်းၸိူင်ႉႁိုဝ်ၼႆၶႃႈၼႃႇ။ ႁဝ်းတေဢဝ်တူၺ်းၼႆႉၼႆၶႃႈၼေႃႈ။ ၼႆၶႃႈၼႃႇ။ ပေႃးယဝ်ႉၼႆၵေႃႈ ၶိုၼ်းတဵၵ်း ဢႅၼ်ႇထိူဝ်ႇၶႃႈ ၼႆၶႃႈၼေႃႈ။ ၵေႃႈၼႆ သင်ၸိူဝ်ႉႁဝ်းၶႂ်ႈႁႂ်ႈဝႆႉၶိုၼ်ႈၼႆၵေႃႈ ႁဝ်းၶိုၼ်းတဵၵ်း ၶွၼ်ႇထရူဝ်ႇ J ၵူတ်း ၵူႈဢွၵ်ႇထႅင်ႈဢၼ်ၼိုင်ႈႁႄႉ။ ပေႃးယဝ်ႉၼႆ တဵၵ်း ၶွၼ်ႇထရူဝ်ႇ T ၵေႃႈ ၶိုၼ်းမႃးလႅၵ်ႈပၼ်မၢႆၼႆၶႃႈၼေႃႈ။ ၼႆႉပဵၼ်ပွႆႇၶိုၼ်ႈၶႃႈၼႃႇ။ သမ်ႉထႅင်ႈဢၼ်ၼိုင်ႈ ၶိုၼ်းမႃးၼႆၶႃႈၼေႃႈ။ တဵၵ်း ၶွၼ်ႇထရူဝ်ႇ J ၵူႈဢွၵ်ႇသမ်ႉၵႆႉ။ ယဝ်ႉၵေႃႈ ႁဝ်းတေႁႂ်ႈၵူတ်ႉ မိူၼ်ၸိူင်ႉၸွမ်ပိဝ်ၶႃႈၼႃႇ။ ယဝ်ႉတဵၵ်း ၶွၼ်ႇထရူဝ်ႇ T ၼႆၶႃႈၼေႃႈ။ ဝႃႈလႆႈၶိုၼ်းမႃးတဵၵ်းတီႈဢၼ်ပဵၼ်ႁၢင်ႈၵူတ်ႉတၢင်းၼိူဝ်ၼႆႉႁႄႉ။ ဝႃႈယဝ်ႉ ၶိုၼ်းမႃးတီႈတဵၵ်းပၼ်တီႈ ၽလႅၵ်ႉ ၼႆၶႃႈၼေႃႈ။ ၼႆႉတေပဵၼ်ႁၢင်ႈၸိူင်ႉႁၢင်ႈၸွမ်ပိဝ်ၼႃႇ ၼႆၶႃႈ။ ပေႃးႁဝ်းၶႃႈၶႂ်ႈၵူတ်ႉႁႅင်းၼႆၵေႃႈ မႃးသႂ်ႇပၼ်မၢႆၼႆၶႃႈၼႃႇ။ တီႈပႅၼ်ႇမၼ်းၼႆႉ သႂ်ႇ 60 ၼႆၵေႃႈ တေၵူတ်ႉႁႅင်းဢဵၼ်ၶႃႈၼႃႇ။ ပေႃးယဝ်ႉ တဵၵ်းဢဵၼ်ထိူဝ်ၶႃႈ ၼႆၶႃႈၼႃႇ။ ဢေႃႈ ၼႆႉၵေႃႈပဵၼ်လၢႆးသတၢႆႇ ႁဵတ်းပိုၼ်ႉၶၢမ်ႇၵူတ်ႉငွၵ်း ပႅၼ်ႇၼိူဝ် ပႅၵ်ႉၵရဝ်ႇ ၼႆၶႃႈၼေႃႈ။ မႂ်ႇသုင်။